ဢေႃႈၶႃႈ မႂ်ႇသုင်ပီႈၼွင်ႉတႆးၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ တေဢွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းတီႈ ဝတ်ႉမႂ်ႇၸိုင်ႈထႆးၶႃႈၼေႃႈ။ ပဵၼ်ယူႇတီႈသွႆးၸတုပတိတ်ႉ 44/1 ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပီႈၼွင်ႉတႆးႁဝ်းၶဝ်ၶႃႈ ဢွၼ်ၵၼ်မႃးႁူမ်ႈတုမ်ၵၼ်သေ ႁဵတ်းပဵၼ်ပၢင်ပွႆး ႁပ်ႉတွၼ်ႈၸဝ်ႈသင်ႇၶႃႇ လုၵ်ႈႁဵၼ်းမႂ်ႇ လႄႈ ႁပ်ႉတွၼ်ႈထၢၼ်ႈၸဝ်ႈသိၼ်ထမ်း ပုၼ်ႇၸုမ်ႉႁဝ်းၶႃႈ ၶဝ်ႈထမ်ႈတဵမ် 3 ပီ 3 လိူၼ် 3 ဝၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ပီႈၼွင်ႉတႆး မႃးႁူမ်ႈတုမ်ၵၼ်သေ တေႁဵတ်းပဵၼ်ပၢင်ပွႆးၼႆၶႃႈ။ ႁဝ်းၶႃႈၵေႃႈ ၸွမ်းတူၺ်းၵၼ်ၶႃႈၼေႃႈ ဝႃႈပၼ်းယႃးၵၢတ်ႇၼႂ်းငၢၼ်း တေမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းမႃး ႁဝ်းၶႃႈၵေႃႈ ၸွမ်းတူၺ်းၵၼ်ၶႃႈၼေႃႈ ဝႃႈတၢင်းၼႂ်းတေမိူၼ်ႁိုဝ်ၼႆၶႃႈ။ ပီႈၼွင်ႉတႆးႁဝ်းၶႃႈ မိူဝ်ႈလဵဝ် လိူၼ်တၢင်းၵၼ် ၶဝ်ႈမႃးလူၺ်ႈလူၺ်ႈၶႃႈၼေႃႈ၊ ၶဝ်ႈမႃးၵၼ်ယဝ်ႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ် ပဵၼ်ၶၢဝ်းယၢမ်း 7 မူင်းၵၢင်ၼႂ်ၶႃႈ။ ၼႆႉၶႃႈ တေမီးဢႃႁၢၼ်တႆးႁဝ်းၶႃႈ ၶၢႆၶႃႈၼေႃႈ။ ၼႆႉၵေႃႈပဵၼ်ၼိူဝ်ႉသူမ်ႈ ဢႃႁၢၼ်တႆးႁဝ်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶူဝ်းတႆးႁၢင်ႈလီၶႃႈၼေႃႈ၊ ပိူၼ်ႈၶၢႆၶူဝ်းတႆးၶႃႈ။ ယဝ်ႉၵေႃႈတေမီးၶွင်ထဝၢႆၸိူင်ႉၼၼ်ၼေႃႈ၊ သင်ၵထၢၼ်း တွၵ်ႇမႆႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တၢင်းၼႆႉၵေႃႈတေပဵၼ်ၶွင်ၵိၼ်တႆးႁဝ်းၼမ်ၼမ်ၼႃႇၶႃႈၼေႃႈ၊ ၽၵ်းသူမ်ႈယၢၼ်ႇ ၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈႁွတ်ႈမႃးထိုင်တီႈပၢင်ပွႆးတၢင်းၼႂ်းယဝ်ႉၶႃႈၼေႃႈ၊ တီႈဝတ်ႉႁဝ်းယဝ်ႉၼႆၶႃႈၼေႃႈ။ ၵေႃႈၶဵၼ်ဝႆႉဝႃႈ ပၢင်ႁူမ်ၸူမ်းႁပ်ႉတွၼ်ႈ သင်ႇၶႃႇတႆးလုၵ်ႈႁဵၼ်းမႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ၵၢပ်ႈသွမ်းၸဝ်ႈသင်ႇၶႃႇ တွၼ်ႈၵၢင်ၼႂ်ၸဝ်ႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ပဵၼ်ၵၢင်ၼႂ်ၸဝ်ႉ ၶၢဝ်းယၢမ်း 7 မူင်းၼႆၶႃႈၼေႃႈ။ ၵၢပ်ႈသွမ်းၸဝ်ႈသင်ႇၶႃႇၶဝ်ၸဝ်ႈၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈၶိုၼ်ႈမႃးတီႈၼိူဝ်ၵျွင်းႁဝ်းၶႃႈၼေႃႈ၊ ၵျွင်းမုၼ်ၸဝ်ႈၶႃႈ၊ ၶိုၼ်ႈမႃးဝႆႈၽြႃးၶႃႈၼေႃႈ။ ၼႆႉၶႃႈ ႁဵတ်းဝႆႉႁၢင်ႈလီၼႃႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈမႃးၵၢပ်ႈသင်ႇၵၢၼ်းၼႆၶႃႈၼေႃႈ၊ မႃးလူႇတၢၼ်း ၵၢပ်ႈသင်ႇၵၢၼ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ပီႈၼွင်ႉတႆးႁဝ်းၶဝ်ၶႃႈ ဢွၼ်ၵၼ်မႃးပေႃႉထႃႈပူႇ မႃးထၢႆႇႁုပ်ႈၶႃႈၼေႃႈ၊ ႁႂ်ႈပဵၼ်တီႈမၢႆတွင်းၼႆၶႃႈၼေႃႈ။ ၼႆၶႃႈ ယဝ်ႉၵေႃႈ ပီႈၼွင်ႉတႆးႁဝ်းၶဝ်ၶႃႈ လိူမ်ႈၶဝ်ႈမႃးၵၼ်ၼႂ်းပွႆးႁဝ်းၶႃႈ ၼႂ်းပၢင်ပွႆးႁဝ်းၶႃႈၵေႃႈ လိူမ်ႈၵိုၼ်းမႃးလွႆးလွႆးယဝ်ႉၼႆၶႃႈၼေႃႈ။ ၸူမ်းမႃးၶႃႈ၊ ၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ၼႆႉၵေႃႈ ပီႈၼွင်ႉမိူင်းလႂ်ၶႃႈ။ ပီႈၼွင်ႉပၢင်လူင်ဢႃႈ။ ဢေႃႈ ၼႆႉၶႃႈ ပီႈၼွင်ႉပၢင်လူင်။ မႃးႁူပ်ႉၵၼ် ၸဝ်ႈမႃးႁူပ်ႉၵၼ်ႁဵတ်းၸိူင်ႉၼႆ။ ဢေႃႈ ပီႈၶဝ်ၶႃႈလူး။ ပဵၼ်ပီႈၼွင်ႉထုင်ႉပူင်းၶႃႈ။ ဢေႃႈ ပေႃးၵႆၵၼ်ၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၼႆႉၶဝ်ၶႃႈ ပီႈၼွင်ႉတႆးႁဝ်းၶႃႈ မႃးၸႅၵ်ႇၶဝ်ႈယႃႇၵူႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈမႃးသိုပ်ႇ လူႇဝတ်ႉထုငိုၼ်းတွင်းၶႃႈၼေႃႈ၊ မႃးလူႇ ဢေႃႈ ၸႂ်ႈၶႃႈ။ ငိုၼ်းပၼ်တီႈၶုၼ်ႁဝ်းၶဝ်ၶႃႈ ၽၢၵ်ႇလူႇမႃးၸွမ်းၸိူင်ႉၼၼ်ၶႃႈၼေႃႈ။ 300 ၶႃႈၼေႃႈ။ ဢေႃႈၶႃႈ ပဵၼ်ၽူႈႁပ်ႉၶၢမ်ႇလူႇငိုၼ်းၼႆၶႃႈၼေႃႈ။ ၵေႃႉၵူႈၵူၼ်း ၵူႈၸဝ်ႈၵူႈတူၼ်ၵူႈပႃးသေၵမ်းလီၶႃႈ။ ဢေႃႈၶႃႈ ၼႆႉ ထိုင်တီႈဝႃႈ ပီႈယူႇႁဝ်းၶႃႈ ၵႅပ်ႈလႄႈသေၼႃႇၵေႃႈ ၼႂ်းၸႂ်ႁဝ်းၶႃႈ ယႃႇပေႁၼ်ၵႅပ်ႈလႄႈ ႁဝ်းၶႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်သေ ယိူၼ်ႉဢဝ်ၼႂ်းၶၢဝ်းတၢင်း 1 ၸူဝ်ႈမူင်း ၼႆႉၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ တွၼ်ႈၵၢင်ၼႂ်ၼႆႉၼႆႉ ၽိသဵတ်ႇမၼ်းႁဝ်းၶႃႈ တေလႆႈထွမ်ႇၶေႃႈသင်ႇသွၼ် ဢေႃးဝႃႇတ တၢင်ႇတီႈၸဝ်ႈၶူးလူင် ပရူဝ်ႇၾ်ၾႅတ်ႉသႃႇ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ႁဝ်းၶႃႈလႄႈ တေလႆႈထွမ်ႇၶေႃႈသင်ႇသွၼ် ဢေႃးဝႃႇတ ၸဝ်ႈ တေလႆႈထွမ်ႇၶေႃႈသင်ႇသွၼ် ဢေႃးဝႃႇတ လႄႈ တၢင်ႇတီႈၸဝ်ႈၶူးလူင် ဝိၸိတၽိပႃႇလ ဝႃႈ ၵႅမ်ပႃႇမွၵ်ႉၶ ၸၼ်ႉၸဝ်ႈပုတ်ႉထ မိူင်းတႆး ထႅင်ႈလူးၵွၼ်ႇၼႆ ယွၼ်ႉၵွပ်ႈပိူဝ်ႈၼၼ်လႄႈ ၼႂ်းၵႃႈသုမ်ႇလီတိုဝ်ႉတၢင်းဢၼ်ၼႆႉလႄႈ ယူႇတီႈသုမ်ႇတူဝ်ၸဝ်ႈၼႆႉၵေႃႈ ၶႂ်ႈႁႂ်ႈမၼ်း လွတ်ႈဢွၵ်ႇၵႂႃႇၼႂ်းမိုဝ်းတၵႃႇႁဝ်းၶဝ်လႄႈ ၼင်ႇမိုဝ်းတၵႃႇႁဝ်းၶဝ် ၼင်ႇႁိုဝ် တီႈတၵႃႇႁဝ်းၶဝ် ပေႃးတေလႆႈႁပ်ႉလူး ဢဝ်ၶေႃႈသင်ႇသင်ႇဢေႃးဝႃႇတ ၸဝ်ႈ လူင်ပွင်သိူဝ် ၵွင်ႈတိူင်ႇ ၶမ်းမၢႆ ထမ်ႇမသႃႇမိႁဝ်းၶႃႈလႄႈ ၸဝ်ႈၶူးဝိၸိတႃႇထိပႃႇလႁဝ်းၶႃႈၼၼ်ႉ လႆႈဢွၼ်ၵၼ် မႃးဢဝ်တီႈယူႇတၢင်းသဝ်း တၢင်းတီႈ ဢၼ်ႁဝ်းၶႃႈႁၢင်ႈႁႅၼ်းလႆႈသေၵမ်းလႄႈ ပေႃးဝႃႈမၼ်းတဵမ်ၽၢႆႇၼိူဝ်ယဝ်ႉၼႆ ႁဝ်းၶႃႈတေၼင်ႈၽၢႆႇတၢင်းၼႆႉလႄႈ ၼင်ႈတၢင်းၼႆႉ ၸွင်ႇၼင်ႈၼႆႉၶႃႈ ၼႆႉၵေႃႈ လႄႈ တၢင်းၽၢႆႇတၢင်းၼၼ်ႉၵေႃႈ မီးထႅင်ႈၼႆၶႃႈ။ ၽၢႆႇတၢင်းၼၼ်ႉၵေႃႈ မီးထႅင်ႈၶႃႈ။ ဢၼ်ထႅဝ်ၸိူဝ်းၼႆႉၼႆႉ ၼင်ႈလႆႈမူတ်းၶႃႈၼႆႉၼႃႇ၊ ၼင်ႈဢဝ်တီႈယူႇလႆႈမူတ်းၶႃႈၸိူဝ်းၼႆႉ။ ဢဝ်ၶႃႈ ၼင်ႈၶႃႈ ၼင်ႈၶႃႈ။ လူဝ်ႇသုၼ်ႇသုင်မၼ်းၼႃႇ ၼိုင်ႈၶိုၼ်ႈပိုၼ်ႉဢဝ် ပႃႇလိၼႃႇမ ပုရုသ ၽေႃး ၼိပ်ႉပႃႇၼမ ၵသ တေႇတိ ပုၵ်ႉၵလေႃး သင်ႇၶေႃး ဢတွင်း ၸရၢင်း ပႃးၵၼ် ၸၼ်ဢဝ် ဢွၼ်ၼွၼ်း ၵဵတ်ႇၶွၼ် ၼမ်ယိင်း လႄႈ ၸိင်ႇသေႇ တေႇ ဢေႇ ပိ ၵၼၼ်ႇ ဢၵၼ်ႇ တေႇ သေႇ ၵႃႇဝ ပၸႃႇမတေႇ သုရိတိ ပျေႃး တိ ဢရိယေႃး လေႃးၵဝိတု ဢၼုတ်ႉတရေႃး ပုရိသ ၽ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈမႃးထွမ်ႇဢဝ် ၶေႃႈသင်ႇသွၼ်ဢေႃးဝႃႇတ ၸဝ်ႈၶူးလူင် ၸဝ်ႈထမ်ႇမသႃႇမိႁဝ်းၶႃႈ ၼႆၶႃႈၼေႃႈ။ ပေႃးဝႃႈတၢင်းဢွၼ်ႊလၢႆႊၼႆလႄႈ ဝီႇတီႇဢူဝ်ႇၶေႃးဢဝ်ၼႆၶႃႈၼေႃႈ ၵေႃႈဝႃႈ တေထိတ်းထိတ်းဢိတ်းၼိုင်ႈၶႃႈ ၵေႃႈဢမ်ႇလႆႈထၢႆႇသဵင်မၼ်းမႃးပႃးၼႆၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ဝၢႆးသေႁဝ်းၶႃႈ ယၢတ်ႇၼမ်ႉထွမ်ႇ ဢၵျူဝ်းယဝ်ႉ တူဝ်လီငၢမ်းယဝ်ႉၼႆၵေႃႈ ၶိုၼ်းမႃးထၢႆႇႁုပ်ႈ ႁႂ်ႈပဵၼ်တီႈမႆႇတွင်းၼႆၶႃႈၼေႃႈ။ ဢၼ်တီႈႁဵတ်းပဵၼ်ပၢင်ပွႆးႁပ်ႉတွၼ်ႈ ၸဝ်ႈၶူးဝႃးသိင်ႇၶမ်း ဝုၼ်းၸုမ်ႉႁဝ်းၶႃႈ ၶဝ်ႈဢထိထၢၼ်ႇၼႂ်းထမ်ႈ တဵမ် 3 ပီ 3 လိူၼ် 3 ဝၼ်းလႄႈ ႁူမ်ၸူမ်းႁပ်ႉတွၼ်ႈ ၸဝ်ႈသင်ႇၶႃႇလုၵ်ႈႁဵၼ်းမႂ်ႇၼႆၶႃႈၼေႃႈ။ ၶိုၼ်းမႃးထၢႆႇႁုပ်ႈ ႁႂ်ႈပဵၼ်တီႈမႆႇတွင်းၵၼ်ၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈဢၼ်ၶဝ်ႈမႃးတူၺ်းၶလိပ်ႉႁဝ်းၶႃႈ တေႃႇပေႃးသုတ်းပေႃးယဝ်ႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။